မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်တင်းသဵင်ႈၶႃႈ။ မႃးႁဵတ်းၵေႃႉၵၼ်ၶႃႈၼေႃႈ။ ပေႃးၽႂ်တူဝ်တၼ်းၼႆၵေႃႈ မႃးႁဵတ်းၵေႃႉၵၼ်ၶႃႈ။ ၽႂ်လႂ်တူဝ်တၼ်း မႃးႁဵတ်းၵေႃႉၵၼ်။ ႁဝ်းၶႃႈတေတူၺ်းတူဝ်ၼပ်ႉ တေလၢတ်ႈလွင်ႈထၢတ်ႈတူဝ်ၼပ်ႉ ႁႅင်းတူဝ်ၼပ်ႉ။ ႁႅင်းတူဝ်ၼပ်ႉၼႆႉ ပဵၼ်ႁိုဝ်လၢႆလၢႆ ၼႆ တေလႆႈႁူႉၸွမ်းၵၼ်ၶႃႈၼေႃႈ။ ႁႅင်းတူဝ်ၼပ်ႉ ပွင်ႇဝႃႈၸိူင်ႉႁိုဝ်လၢႆလၢႆ။ ႁႅင်းတူဝ်ၼပ်ႉ တူဝ်ၼိုင်ႈ ပွင်ႇဝႃႈသင်၊ ႁႅင်းတူဝ်ၼပ်ႉ တူဝ်သွင် ပွင်ႇဝႃႈသင်၊ ႁႅင်းတူဝ်ၼပ်ႉ တူဝ်သၢမ် ပွင်ႇဝႃႈသင်၊ ႁႅင်းတူဝ်ၼပ်ႉ တူဝ်သီႇ ပွင်ႇဝႃႈသင် ၼႆၶႃႈၼေႃႈ။ ထၢမ်လႆႈၵွၼ်ႇ တွင်ႈမီးသဵင် သဵင်တွင်ႈလင်လင်။ ႁႅင်းတူဝ်ၼပ်ႉ ၼႆ တေလႆႈႁူႉၸွမ်းၵၼ်။ မႃးၶႃႈ မႃးၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ပေႃႈမႄႈပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈဝႃးႁဝ်းၼပ်ႉ ဢဝ်တင်ႈတႄႇ 00 လႄႈၵေႃႈ ၶိုၼ်ႈမႃးတူဝ်ၼိုင်ႈ၊ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ပွင်ႇဝႃႈ လွင်ႈဢွင်ႇပေႉ၊ တူဝ်သီႇ ပွင်ႇဝႃႈ လွင်ႈလၢတ်ႈၸႃ၊ တူဝ်ႁႃႈ သတိပၺ်ႇၺႃႇ၊ တူဝ်ႁူၵ်း မၢၵ်ႈမီး မီးငိုၼ်း ပျေႃႇသိူဝ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်လွင်ႈတၢင်းႁတ်းႁၢၼ် လႅတ်းသႅဝ်း လႄႈ သထေး၊ တူဝ်ၵဝ်ႈ လီၵူႈမဵဝ်း လီၵူႈလွင်ႈ၊ တူဝ်သုၼ် ပဵၼ်ယေႃးၵႃႇ။ ၼႆႉႁဝ်းၶႃႈၵေႃႈလၢတ်ႈ မိူဝ်ႈဝႃးမိူဝ်ႈသိုၼ်းၵႂႃႇ။ မိူဝ်ႈၼႆႉႁဝ်းၶႃႈတေမႃးသိုပ်ႇ သွင်တူဝ် သွင်တူဝ်ၶႃႈ။ ပေႃး 11 ၼႃႇ ပိူၼ်ႈႁူႉၸၵ်းငၢႆႈ၊ 12 ပိူၼ်ႈၸင်း၊ 13 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ 14 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ 15 မဵတ်ႉတႃႇလီ ႁဵတ်းသင်ၵေႃႈဢွင်ႇ၊ 16 ပဵၼ်ၵူၼ်းမေႃၵဵပ်းငိုၼ်း ၵဵပ်းငိုၼ်းယူႇ ၸူႉငိုၼ်းလႆႈ၊ ပဵၼ်ၵူၼ်းမီးပၵ်းပိူင်လီၼႃႇ။ ယဝ်ႉၵႂႃႇ မိူဝ်ႈၼႆႉတေမႃးသိုပ်ႇ 17 ၶႃႈ ပေႃႈမႄႈပီႈၼွင်ႉၶဝ် 17 ၶႃႈ။ ပေႃးၽႂ်ၶႂ်ႈႁူႉဝႃႈ 17 ပဵၼ်ၸိူင်ႉႁိုဝ်ၼႆ ပႂ်ႉထွမ်ႇတူၺ်းၸွမ်းၵၼ်ၶႃႈ။ 17 ၼႆႉၼႃႇ ၼႂ်းမိူင်းဢီႇၵျိပ်ႉ လႄႈ ၼႂ်းမိူင်းသိင်ႇၵပူဝ်ႇ လႄႈ ၼႂ်းမိူင်းၵျႃႇပၢၼ်ႇ 17 ၼႆႉ ပိူၼ်ႈၵျိူၵ်ႈတႄႉတႄႉဝႃႈဝႃႈ။ ႁဵတ်းသင်လႄႈ ပိူၼ်ႈၵျိူၵ်ႈ 17 ၼႆၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၶိုတ်းၵၢပ်ႈၶိုတ်းပၢၼ်။ ပေႃးၽႂ်ႁဵတ်းၵၢၼ်ၵျႃႉ ပေႃးၽႂ်ႁဵတ်းၵၢၼ်ၶႅမ်ႉ ပေႃးၽႂ်ႁဵတ်းၵၢၼ်တႅတ်ႈတေႃး ၵၢၼ်ယႂ်ႇၵၢၼ်ယူႇ ၵၢၼ်ယႂ်ႇၵၢၼ်လူင် ယဝ်ႉတူဝ်ႈလီငၢမ်း ၶႅမ်ႉလႅပ်ႈ ပေႃးၼႆၸိုင် ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ၵူၼ်းၼႂ်းပေႃႇရိသတ်း ၼၼ်ႉဝႃႈ ၶွမ်ႇပၼီႇ ဢဝ်ဝႃႈၼၼ်ၼႃႇ ပိူၼ်ႈၵေႃႈႁၵ်ႉၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 17 ၼႆႉ တီႈမိူင်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ပိူၼ်ႈၵျိူၵ်ႈတႄႉတႄႉ။ မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇ မိူင်းဢီႇၵျိပ်ႉၼႃႇ ဢီႇၵျိပ်ႉ သၢမ်မိူင်းၼႆႉ ပိူၼ်ႈၵျိူၵ်ႈ 17။ ပေႃးၼႂ်းမိူင်းၶႄႇသမ်ႉ ၵျိူၵ်ႈ 168 ၼႃႇ 168။ ပႅတ်ႇၼႆႉ ပွင်ႇဝႃႈ သထေး ႁတ်းႁၢၼ် လႅတ်းသႅဝ်း၊ ႁူၵ်းၼႆႉ ပွင်ႇဝႃႈ သဵၼ်ႈတၢင်းဢၼ်ငၢႆႈ သဵၼ်ႈတၢင်းငၢႆႈ မီးတၢင်းဢွၵ်ႇ ပဵၼ်လွင်ႈတၢင်းငၢႆႈ တၢင်းမၢၵ်ႈမီး သဵၼ်ႈတၢင်းၵျေႃႇသိူဝ်း။ တူဝ်ၼိုင်ႈ ပဵၼ်ထီႉၼိုင်ႈ ပဵၼ်တႃဝၼ်းၼႆၶႃႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 168 ၶဝ်ၵျိူၵ်ႈတႄႉတႄႉ ၼႂ်းမိူင်းၶႄႇ။ ၵႃႈတီႈၼႂ်းမိူင်းထႆးၼႆႉ ၶဝ်ၵျိူၵ်ႈ 789 ၼႆၶႃႈ။ ၶဝ်ၵျိူၵ်ႈ 789 ၼႃႇ 789။ တူဝ်ၼပ်ႉဢၼ်ၵႃႈယႂ်ႇၼႂ်းမိူင်းထႆးၼႆႉ ပဵၼ် 789။ တူဝ်ၼပ်ႉဢၼ်ၵႃႈယႂ်ႇၼႂ်းမိူင်းၶႄႇၼႆႉ ပဵၼ် 168။ ၼႂ်းမိူင်းထႆးၼႆႉ ဢၼ်ၵႃႈယႂ်ႇမီးထႅင်ႈ 289 ဢမ်ႇၼၼ်ၵေႃႈ 789 ဢမ်ႇၼၼ်ၵေႃႈ ပေႃးမၼ်းၶႅမ်ႉၶႅမ်ႉၼႆၵေႃႈ ၵႃႈဝႆႉၵဝ်ႇၶႃႈ။ ဢၼ်ၶႅမ်ႉဢၼ်ဝႃႈၼၼ်ႉ မၼ်းလူဝ်ႇပဵၼ်ဢၼ်လီၶႃႈ၊ မၼ်းလူဝ်ႇလႆႈပဵၼ်ဢၼ်လီ။ ပေႃးမၼ်းလီၼႆ မၼ်းမႅၼ်ႈၵၼ်ၶႃႈ။ ပေႃးၵူၼ်းႁဝ်းၸႂ်ႉတူဝ်ၼပ်ႉလီ ပဵၼ်ၵူၼ်းထၢတ်ႈၸႂ်လီ ပဵၼ်ၵူၼ်းယူႇလီၵိၼ်ဝၢၼ် ပဵၼ်ၵူၼ်းမီးငိုၼ်းမီးၶမ်း။ ၵႂႃႇတေႃႇၶႃႈ။ မႂ်ႇသုင်တင်းသဵင်ႈၶႃႈ။ ထွမ်ႇၸွမ်းၵၼ်ၶႃႈ။ မႃးသိုပ်ႇတူဝ်ၼပ်ႉ 17၊ 17 ဢမ်ႇၼၼ်ၵေႃႈ 71 ၼႆၶႃႈဢေႃႈ။ 17 ဢမ်ႇၼၼ်ၵေႃႈ 71 ၼႆၶႃႈ။ မၢႆၼပ်ႉ တူဝ်ၼပ်ႉ 17 71 ၼႆႉ ႁႅင်းထၢတ်ႈၼႃႇ၊ ႁႅင်းထၢတ်ႈ ထၢတ်ႈႁႅင်းတူဝ်ၼပ်ႉ ထၢတ်ႈၾႆးမိူၼ်ၵၼ်ၶႃႈ။ တူဝ်ၼိုင်ႈၵေႃႈ ထၢတ်ႈၾႆး၊ တူဝ်ၸဵတ်းၵေႃႈ ထၢတ်ႈၾႆး။ တူဝ်ၼိုင်ႈ မၢႆထိုင် တူဝ်ၼိုင်ႈ ပွင်ႇဝႃႈ လႅတ်ႇ ဢမ်ႇၼၼ်ၵေႃႈ တႃဝၼ်း၊ လႅတ်ႇ ဢမ်ႇၼၼ်ၵေႃႈ တႃဝၼ်းၼႃႇ၊ ႁွင်ႉၵႃႈ ၵၢင်ဝၼ်း တႃဝၼ်းၼႆၼေႃႈ။ ၼိုင်ႈ တႃဝၼ်းၼႆၶႃႈ။ သွင် ပွင်ႇဝႃႈ လိူၼ်၊ သၢမ် ပွင်ႇဝႃႈ ဢွင်ႇပေႉ၊ သီႇ ပွင်ႇဝႃႈ လွင်ႈလၢတ်ႈၸႃ၊ ႁႃႈ ပွင်ႇဝႃႈ သတိပၺ်ႇၺႃႇ၊ ႁူၵ်း ပွင်ႇဝႃႈ တၢင်းၵျေႃႇ တၢင်းပျေႃႇ တၢင်းသိူဝ်း တၢင်းမီးငိုၼ်းမီးၶမ်း၊ ၸဵတ်း ပွင်ႇဝႃႈ ၵႆႉ၊ ပႅတ်ႇ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း မၢၵ်ႈမီးငိုၼ်းၶမ်း ဢမ်ႇၵူဝ်ၽႂ်၊ ၵဝ်ႈ လီၵူႈမဵဝ်းၼႆၶႃႈၼေႃႈ။ ပေႃးမႃးသွင်တူဝ်ၸွမ်းၵၼ် သမ်ႉပဵၼ်ၸိူင်ႉႁိုဝ်ၼႆ ပေႃးသွင်တူဝ်ၼႆႉၵေႃႈ မၼ်းမိူၼ်ၵူၼ်းသွင်ၵေႃႉ မႃးပွင်းၵၼ်ၼႃႇၶႃႈၼႆႉ။ ၵူၼ်းၼၼ်ႉၵေႃႈ ပေႃးတေဢဝ်ၽူဝ်ဢဝ်မေး ပိူၼ်ႈၵေႃႈဝႃႈ ဝၼ်းလႂ်ပဵၼ်ဝၼ်းထွၵ်ႈ ဝၼ်းလႂ်ပဵၼ်ဝၼ်းႁၵ်ႉၼႆ ပိူၼ်ႈတူၺ်းႁႂ်ႈဢဝ် ပိူၼ်ႈဢဝ်ၸွမ်းဝၼ်းထွၵ်ႈၵၼ် ဝၼ်းႁၵ်ႉၵၼ်ၼႃႇ။ ၼမ်ႇပၢတ်ႈၽူင်းၵေႃႈမိူၼ်ၵၼ်ၼႃႇ ႁႂ်ႈထွၵ်ႈၵၼ် ႁႂ်ႈႁၵ်ႉၵၼ်။ တူဝ်ၼပ်ႉ 17 71 ၼႆႉၼႆဝႃႈ မိူၼ်မီးသၢႆၾႆးႁိူဝ်ႈလႅင်းသုင်သုင်ၼၼ်ႉယဝ်ႉ ၼႆၶႃႈယဝ်ႉ။ ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းၶိုတ်းၵၢပ်ႈ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်းဝႆႉ ၼႆၶႃႈဝႃႈ။ ပဵၼ်ၵူၼ်းဢၼ် မၼ်ႈတူဝ်မၼ်ႈၸႂ် ၼႂ်းၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇတႄႉတႄႉဝႃႈဝႃႈ။ ပဵၼ်ၵူၼ်းဢၼ်ယုမ်ႇၼမ်ႉၵတ်ႉတၢင်းၶႅၼ်ႇတႄႉတႄႉဝႃႈဝႃႈ၊ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယုမ်ႇလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇ၊ ပဵၼ်ၵူၼ်းဢၼ်ယုမ်ႇၼမ်ႉၵတ်ႉၸဝ်ႈၵဝ်ႇတႄႉတႄႉ။ ပဵၼ်ၵူၼ်းမီးပၢႆးဝူၼ်ႉလီ ၼႆၶႃႈဝႃႈ၊ ပဵၼ်ၵူၼ်းမီးဢွၵ်းဢေႃလီ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ပဵၼ်ၵူၼ်းယုမ်ႇယမ်တူဝ်ၵဝ်ႇ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇလႄႈ မၢင်ပွၵ်ႈမၢင်လႂ်ၵေႃႈ မိူၼ်ၵူၼ်းသမ်ႇသမ်ႇဝႆႉ ၼႆဝႃႈၼႃႇ၊ မိူၼ်ၵူၼ်းသမ်ႇသမ်ႇဝႆႉ ပုင်ႇၸမ်ႇသမ်ႇသမ်ႇဝႆႉ ၼႆၶႃႈၼေႃႈ။ တေႁဵတ်းသင်ၼႆၵေႃႈ ၶဝ်ဢမ်ႇတွၼ်ႉထွမ်ႇၽႂ်၊ တေႁဵတ်းသင်ၼႆ ၶဝ်ဢမ်ႇပႂ်ႉၽႂ်မႃးသွၼ်သေပွၵ်ႈ။ ၶဝ်တိုၼ်းႁဵတ်းပဵၼ်ၵူႈမဵဝ်း၊ ၶဝ်တိုၼ်းမေႃႁဵတ်းၵူႈမဵဝ်း။ ၵၢၼ်ငၢၼ်းဢမ်ႇယၢမ်ႈႁဵတ်းသေတႃႉၵေႃႈ ပေႃးၶဝ်ႁဵတ်းၼႆ ပဵၼ်ၵူႈမဵဝ်း။ ၶဝ်ဢဝ်တူဝ်ၸဝ်ႈၵဝ်ႇၼႆႉ ပဵၼ်တီႈတင်ႈ၊ ဢဝ်ၸႂ်ၸဝ်ႈၵဝ်ႇဝႃႈ ဢဝ်တူဝ်ၸဝ်ႈၵဝ်ႇဝႃႈၵူၺ်း ၼႆၶႃႈဝႃႈ။ ၵွပ်ႈပိူဝ်ႈဢဝ်တူဝ်ၸဝ်ႈၵဝ်ႇဝႃႈ ဢဝ်တူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈဢဝ်တူဝ်ဢဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ်လႄႈဝႃႈ ၵွပ်ႈပိူဝ်ႈၸဝ်ႈၼႆႉ ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ ယုမ်ႇယမ်တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇၼၼ်ႉ ၸင်ႇၵွႆႈဝႃႈ ဢမ်ႇပႂ်ႉၽႂ် ဢဝ်တူဝ်ၸႂ်ၵေႃႉလဵဝ်သေလႄႈ တႅပ်းတတ်းႁဵတ်းသၢင်ႈၵႂႃႇၵူၺ်း။ မၢင်တီႈ မၢင်တွၼ်ႈ မၢင်ၵမ်းၵေႃႈဝႃႈ ပဵၼ်ၵူၼ်းဢၼ်ႁႅင်းယႂ်ႇၼႃႇ၊ ပဵၼ်ၵူၼ်းႁႅင်းယႂ်ႇ။ မၢင်ပွၵ်ႈၵေႃႈဝႃႈ ႁၢင်ႈပျႃးၼႄပိူၼ်ႈ လူၼ်ႉလူၼ်ႉလိူဝ်လိူဝ်ၵေႃႈမီး၊ ဢမ်ႇၼၼ်ၵေႃႈ ႁဵတ်းလိူဝ်ႁႅင်းၸဝ်ႈၵဝ်ႇၵေႃႈမီးယူႇ။ ပဵၼ်ၵူၼ်းၸႂ်ဝႆးၼႃႇၶႃႈဝႃႈ၊ ပဵၼ်ၵူၼ်းၸႂ်ဝႆး ႁတ်းဝူၼ်ႉ ႁတ်းႁဵတ်း ႁတ်းသၢင်ႈ ႁတ်းၵႂႃႇႁတ်းပႆ ႁတ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈ။ ပေႃးတေႁဵတ်းသင်ၵေႃႈယဝ်ႉ တိုၼ်းတေလႆႈႁဵတ်းတူဝ်ထူပ်းၵမ်းလဵဝ်။ ပေႃးဝႃႈတူဝ်ၸဝ်ႈၵဝ်ႇလႆႈတူဝ်ထူပ်း ပေႃးၼႆၸိုင် ၸဝ်ႈၵဝ်ႇႁဵတ်းသင်ၵေႃႈ ပဵၼ်ၵမ်းလဵဝ် ႁဵတ်းလႆႈၵမ်းလဵဝ်၊ ဢမ်ႇလူဝ်ႇပႂ်ႉၽႂ်မႃးသင်ႇ ဢမ်ႇလူဝ်ႇပႂ်ႉၽႂ်မႃးသွၼ် ဢမ်ႇလူဝ်ႇပႂ်ႉၽႂ်မႃးလၢတ်ႈၼႄသင်။ ပေႃးဝႃႈၸႂ်ၸဝ်ႈၵဝ်ႇၶႂ်ႈႁဵတ်းတႄႉ ႁဵတ်းၵမ်းလဵဝ် ပဵၼ်ၵမ်းလဵဝ်ယဝ်ႉ။ တၢင်းႁၵ်ႉၵေႃႈမိူၼ်ၵၼ်၊ ပေႃးလႆႈႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ၊ ပေႃးလႆႈႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ ႁၵ်ႉတႄႉတႄႉ။ ၵူၺ်းၵႃႈ ပေႃးလႆႈၸင်းၽႂ်ၵေႃႈ ၸင်းတႄႉတႄႉၼႃႇၶႃႈဝႃႈ။ ပေႃးလႆႈၸင်းၽႂ်ၵေႃႈ ၸင်းတႄႉတႄႉ၊ ၸင်းၶဝ်ႈထိုင်လုပ်ႇလမ် ဢၼ်ၵႂၢမ်းတႆးဝႃႈ ထိုင်တၢႆၼႆဝႃႈ၊ ၸင်းထိုင်ဝၼ်းတၢႆ။ ပဵၼ်ၵူၼ်းႁဵတ်းသင်ၵေႃႈ ႁဵတ်းတႄႉတႄႉ၊ ပဵၼ်ၵူၼ်းႁဵတ်းတႄႉႁဵတ်းဝႃႈ ႁဵတ်းသင်ၵေႃႈ ၵၢၼ်ငၢၼ်းၵေႃႈ ႁဵတ်းတႄႉႁဵတ်းဝႃႈ လွင်ႈၵူႈလွင်ႈလွင်ႈ ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ပဵၼ်ၵူၼ်းဢၼ်ၶတ်းၸႂ်ႁဵတ်း ထိုင်ၸိၵ်းထိုင်ၸွမ် ထိုင်လွၼ်ႉထိုင်ၵႅၼ်ႇ ႁဵတ်းတႄႉႁဵတ်းဝႃႈ ၸၢင်ႈပဵၼ်ၽူႈဢွၼ်ႁူဝ်ပိူၼ်ႈလႂ် ဢမ်ႇၼၼ်ၵေႃႈ ပဵၼ်ၽူႈသၢၼ်ၶတ်းပိူၼ်ႈ ဢွၼ်ႁူဝ်သၢၼ်ၶတ်းပိူၼ်ႈ ၸိူဝ်းၼႆႉၵေႃႈ ပဵၼ်လႆႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းမီးၼမ်ႉၵတ်ႉတဵမ်တူဝ် တၢင်းႁူႉတဵမ်တူဝ် ယုမ်ႇယမ်တူဝ်ၵဝ်ႇ ယုမ်ႇယမ်တူဝ်ၸဝ်ႈၵဝ်ႇတဵမ်တူဝ်လႄႈ ၸင်ႇဝႃႈ ၸၢင်ႈပဵၼ်ၵူၼ်းဢွၼ်ႁူဝ်ပိူၼ်ႈသၢၼ်ၶတ်းၵေႃႈ ပဵၼ်လႆႈ။ ၵွပ်ႈပိူဝ်ႈႁဝ်းၵတ်ႉၶႅၼ်ႇၵူႈမဵဝ်းၼႆၶႃႈဝႃႈ။ ပေႃးႁဝ်းပဵၼ်ၵူၼ်းၵတ်ႉၶႅၼ်ႇၵူႈမဵဝ်းၼႆၼႆႉ ႁဝ်းတေလႆႈဝႆႉသတိ ၵူၼ်းဢၼ်ဢမ်ႇၼႃႇလူဝ်ႇႁဝ်းၵေႃႈၸၢင်ႈမီး၊ ၵူၼ်းသီၵေႉႁႄႉတႃၵေႃႈၸၢင်ႈမီး၊ ၵူၼ်းဢၼ်ဝႃႈၶိတ်ႈဝႃႈပၢႆႇၵေႃႈ ၸၢင်ႈလႆႈယိၼ်းယူႇ။ ပေႃးႁဝ်းယွမ်းတေႃးသ ယွမ်းမႃႇၼသေ ႁဵတ်းၵေႃႉပိူၼ်ႈမေႃမေႃၸိုင်ဝႃႈ၊ ပေႃးႁဝ်းမေႃယွမ်းတေႃးသ ပေႃးႁဝ်းမေႃယွမ်းမႃႇၼ ႁဵတ်းၵေႃႉပိူၼ်ႈ ပေႃးၼႆၸိုင် ႁဝ်းၸၢင်ႈလႆႈႁပ်ႉၽွၼ်းလီ၊ ၵူၼ်းတင်းၼမ်ၸွႆႈထႅမ်ႁဝ်း ၼႂ်းလွင်ႈႁဵတ်းၵၢၼ်ငၢၼ်း ၵၢၼ်ယႂ်ႇၵၢၼ်လူင်ၵေႃႈ ဢွင်ႇလႆႈ၊ ၼႃႈၵၢၼ်ယႂ်ႇၵႃႈႁိုဝ်ၵေႃႈ ဢွင်ႇလႆႈ။ ၵူၼ်းတင်းၼမ်မႃးၸွႆႈလႄႈ ၵၢၼ်ၸဝ်ႈၵဝ်ႇၼၼ်ႉ ၼႃႈၵၢၼ်သင်ၵေႃႈ ဢွင်ႇလႆႈငၢႆႈငၢႆႈ။ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇမီးၵူၼ်းၸွႆႈၼႆ တေႁိူဝ်ႉ တေယၢပ်ႇ တေၼၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမီးၵူၼ်းၸွႆႈ ႁဵတ်းၵၢၼ်သင်ၵေႃႈ တေငၢႆႈ တေဝဝ် ၼႆၶႃႈဝႃႈၼေႃႈ။ ၼႆႉပဵၼ်တူဝ်ၼပ်ႉ 17 ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်၊ တူဝ်ၼပ်ႉ 17 ၶႃႈ။ 71 17 မိူၼ်ၵၼ်ၶႃႈယဝ်ႉ။ 71 ၵေႃႈလႆႈ 17 ၵေႃႈလႆႈၼႃႇ။ မိူဝ်ႈလဵဝ်ၼႆႉတႄႉ ၶႃႈတေလၢတ်ႈဝႃႈ မိူၼ်ၵၼ် မိူၼ်ၵၼ် မိူၼ်ၵၼ်တႄႉတႄႉ။ ၵူၺ်းၵႃႈ ပေႃးၵႂႃႇမီးသၢမ်တူဝ် သီႇတူဝ်တႄႉ ဢမ်ႇမိူၼ်ၵၼ်ယဝ်ႉၶႃႈ။ တူဝ်ၼပ်ႉၼႆႉ ပေႃးၼိုင်ႈတူဝ် ႁေႃႈၼိုင်ႈမဵဝ်း၊ ပေႃးသွင်တူဝ် ႁေႃႈထႅင်ႈမဵဝ်းၼိုင်ႈ၊ ပေႃးသၢမ်တူဝ် ႁေႃႈထႅင်ႈမဵဝ်းၼိုင်ႈ။ မၼ်းမိူၼ်မၢၵ်ႇၸွၵ်း၊ ပေႃးမၢၵ်ႇၸွၵ်းမဵဝ်းလဵဝ်ၼႆႉ ထၢတ်ႈဝီႇတႃႇမိၼ်မီးႁႅင်းၽွင်ႈ၊ မၢၵ်ႇၽႃႈ ထၢတ်ႈဝီႇတႃႇမိၼ်ၼမ်လိူဝ်ပိူၼ်ႈ မီးႁႅင်းၽွင်ႈ ၼႆလၢတ်ႈလႆႈ။ ၵူၺ်းၵႃႈ ပေႃးမၢၵ်ႇၽႃႈတင်းမၢၵ်ႇၸွၵ်း မၢၵ်ႇသၢင်းၽေႃး မႃးလေႃးၵၼ် သမ်ႉပဵၼ်ထၢတ်ႈဢီႈသင်ၼႆ ၼႆၵေႃႈ တၢင်းၵိၼ်တၢင်းယမ်ႉ။ ၼႂ်းတူဝ်ၵႃႈၼၢၼ်းၵေႃႈ မိူၼ်ၵၼ်ၼႃႇ၊ ပေႃးသၢမ်တူဝ်မႃးလေႃးၵၼ် သမ်ႉပဵၼ်ထၢတ်ႈဢီႈသင်ၼႆ သမ်ႉတေလႆႈလၢတ်ႈထႅင်ႈမဵဝ်းၼိုင်ႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈထွမ်ႇၸွမ်းၵၼ်ၵႂႃႇၵေႃႈ မၼ်းတေႁူႉတီႈပွင်ႇမၼ်းယူႇၵူၺ်း။ ပေႃးမႂ်ႇမႂ်ႇတႄႉ ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးသေၵေႃႉၼႃႇ၊ ၽႂ်ဢမ်ႇလုၵ်ႉမိူင်းမေႃမႃးသေၵေႃႉ လဵပ်ႈႁဵၼ်းဢဝ် သွၼ်ဢဝ် ၸိူင်ႉၼၼ် ၸင်ႇၵွႆႈႁူႉမေႃမႃး ႁင်းၽႂ်မၼ်း။ ၵမ်းၼႆႉ မႃးသိုပ်ႇထၢမ် 18 ၶႃႈ ပေႃႈမႄႈပီႈၼွင်ႉၶဝ်၊ 18 ၶႃႈၼေႃႈ၊ 18 ၶႃႈ၊ တူဝ်ၼပ်ႉ 18 ၶႃႈ။ 1881 ပဵၼ်ၵူၼ်းၸႂ်ႁတ်းၸႂ်ႁၢၼ်၊ ပဵၼ်ၵူၼ်းဢၼ် ၶတ်းၶႃပိူၼ်ႈလူမ်ႉ၊ ပေႃးပိူၼ်ႈၼင်ႈၼိူဝ်ၵလၢတ်ႈထႅင်ႇ ႁဝ်းသမ်ႉၸၼ်ၶႃၵလၢတ်ႈထႅင်ႇလူမ်ႉ။ ပဵၼ်ၵူၼ်းဢၼ်ႁဵတ်းလီတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း၊ ႁဵတ်းလီပၼ်ပိူၼ်ႈၵေႃႈ ပိူၼ်ႈဢမ်ႇႁူႉၵျေးၸူးလႄႈ ဢမ်ႇလႆႈလီ။ ပဵၼ်ၵူၼ်းဢမ်ႇၵူဝ်ၽႂ်၊ ပဵၼ်ၵူၼ်းတိုၼ်းဢမ်ႇၵူဝ်ၽႂ်၊ ႁတ်းႁတ်းႁၢၼ်ႁၢၼ်၊ ႁတ်းဝူၼ်ႉ ႁတ်းလၢတ်ႈ၊ ႁတ်းလၢတ်ႈသိုဝ်ႈ ႁတ်းသႄႉၼႄးသိုဝ်ႈသိုဝ်ႈ။ ၸိူင်ႉႁိုဝ်ၵေႃႈယဝ်ႉ ဢၼ်ၵႂၢမ်းတႆးဝႃႈ ၽိူဝ်သရေႇလူႉတႃႉတၢႆ ၼႆၶႃႈဝႃႈ။ ၽိူဝ်တႃႉသရေႇလူႉတႃႉတၢႆ ၼႆၶႃႈဝႃႈ။ ၵူၼ်းမီး 1881 ၼႆႉ လၢတ်ႈၵႂၢမ်းၸိူင်ႉၼၼ်ၶႃႈ။ ၽိူဝ်သရေႇလူႉတႃႉတၢႆ ၼႆၶႃႈဝႃႈ ၼႃႇ။ ၽိူဝ်သရေႇလူႉတႃႉတၢႆ တိုၼ်းဢမ်ႇပၼ်သရေႇလူႉလႃးလႃး၊ ၽိူဝ်တႃႉၶၢမ်ႇသရေႇလူႉတႃႉတၢႆလႃး ၼႆဝႃႈ။ ၼႆႉ ၵူၼ်းမီး 1881 ပဵၼ်ၵူၼ်းတိုၼ်းဢမ်ႇမေႃယွမ်းပိူၼ်ႈ၊ တိုၼ်းဢမ်ႇမေႃဢူၼ်ႈဢွၼ်ႇတေႃႇပိူၼ်ႈလႃးလႃး၊ ပဵၼ်ၵူၼ်းတေႃးသယႂ်ႇ ၸႂ်လမ်ငၢႆႈ၊ ပဵၼ်ၵူၼ်းဢၼ်ၵႆႉပေႃႉၵႆႉထုပ်ႉ မေႃႈမေႃႈဝၢၼ်ႇဝၢၼ်ႇ၊ ၵႆႉထုပ်ႉၶူဝ်းႁိူၼ်းၶူဝ်းယေးၸိူဝ်းၼၼ်ႉ။ လွင်ႈသင်ၵေႃႈယဝ်ႉ ဢမ်ႇပေႃးလၢတ်ႈၼမ်၊ ၵႆႉၸႂ်ႉႁႅင်းထုပ်ႉတီပိူၼ်ႈ ပိတ်ႉပေႃႉပိူၼ်ႈ၊ ဝႃႈတူဝ်ၸဝ်ႈၵဝ်ႇၼႆႉၵျႃႉၼႃႇ၊ ဝႃႈတူဝ်ၸဝ်ႈၵဝ်ႇၼႆႉၸိုဝ်ႈၸႂ်ႈၼႃႇ။ တၢင်းၸိုဝ်ႈၸႂ်ႈပိူၼ်ႈတႄႉ ၶဝ်ဢမ်ႇႁၼ်၊ တၢင်းၶႅမ်ႉပိူၼ်ႈတႄႉ ၶဝ်ဢမ်ႇႁၼ်၊ ၶဝ်ၵူၺ်းႁၼ်တူဝ်ၸဝ်ႈၵဝ်ႇ ၵျႃႉၼႃႇ ၶႅမ်ႉၼႃႇ။ ၵွင်ႇၵေႃႈ ပိူၼ်ႈၼႆႉ ၶဝ်ဢမ်ႇတူၺ်း၊ ဢမ်ႇၸႂ်ႈၶႃႈ၊ ၵၼ်တေႃႇၶႃႈ။ ၵွင်ႇၵေႃႈ ၸဝ်ႈၵဝ်ႇတႄႉ ဢမ်ႇတူၺ်း၊ ၵႂႃႇတူၺ်း ၵွင်ႇၵေႃႈပိူၼ်ႈ ၼႆဝႃႈ။ ၶီႈတႃၸဝ်ႈၵဝ်ႇတႄႉ ဢမ်ႇတူၺ်း၊ ၵႂႃႇတူၺ်း ၶီႈတႃပိူၼ်ႈ ၼႆၶႃႈဝႃႈၼေႃႈ။ 1881။ ပဵၼ်ၵူၼ်းဢၼ် ၵႂႃႇၸွမ်းပိူၼ်ႈၵေႃႈ ၶႂၢင်တၢင်းၶိုၼ်ႈယႂ်ႇပိူၼ်ႈ။ ပေႃးပိူၼ်ႈၸႂ်ႉၵႂႃႇတၢင်းၼႃႈ သမ်ႉၵႂႃႇ၊ ၸႂ်ႉၵႂႃႇတၢင်းလင် သမ်ႉၵႂႃႇ သမ်ႉၽႃၶၢင်ႈသေပႆၼႆ။ ပဵၼ်ၵူၼ်းဝႃႈ တိုၼ်းပေႃးၶႂ်ႈၶႅမ်ႉ။ 1881။ လၢတ်ႈတေႃႇပိူၼ်ႈ တၢင်းၼႃႈၼႆႉ မဵဝ်းၼိုင်ႈဝႃႈ၊ ပေႃးလပ်ႉလင် သမ်ႉလၢတ်ႈမဵဝ်းၼိုင်ႈ၊ ႁဵတ်းတေႃႇၼႃႈၼႆႉ မဵဝ်းၼိုင်ႈ၊ ပေႃးလပ်ႉလင် သမ်ႉႁဵတ်းမဵဝ်းၼိုင်ႈ၊ ၽၢႆႇၼႃႈၼိုင်ႈမဵဝ်း ၽၢႆႇလင်ၼိုင်ႈမဵဝ်း၊ တၢင်းၼႃႈလၢတ်ႈမဵဝ်းၼိုင်ႈ တၢင်းလင်ႁဵတ်းမဵဝ်းၼိုင်ႈ ၼႆၶႃႈဝႃႈ။ ႁဵတ်းၵၢၼ်ဢၼ်လႂ်ၵေႃႈယဝ်ႉ တိုၼ်းမီးၵူၼ်းသႄႉသွမ်းၸွမ်းၽၢႆႇလင် ၼႆၶႃႈဝႃႈ။ 1881 ၼႆၶႃႈၼႃႈ။ ပိူၼ်ႈသႄႉၸွမ်းၽၢႆႇလင် ပိူၼ်ႈဝႃႈဢမ်ႇလီၸွမ်းၽၢႆႇလင် မီးၵူၼ်းလၢတ်ႈထိုင်ၸိုဝ်ႈတႃႇသေႇ။ ၵမ်းဢွၼ်ႇၶႃႈ ပေႃႈမႄႈပီႈၼွင်ႉႁဝ်းၼႃႈ။ 1881 ၼႆႉ ယႃႇပေၸႂ်ႉၶႃႈၼေႃႈ။ ပေႃးဝႃႈၸႂ်ႉၼႆၵေႃႈ ပေႃးၽူဝ်ၸႂ်ႉၼႆၵေႃႈ ၽူဝ်ၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇမေး၊ ပေႃးမေးၸႂ်ႉၼႆၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၽူဝ်။ ၽူဝ်မေးၵၼ်ၼႆႉ ပေႃးဢမ်ႇယူဝ်းတေႃႇၵၼ်ၼႆ ႁဵတ်းၵၢၼ်ၵေႃႈဢမ်ႇၶိုၼ်ႈ ႁႃၵိၼ်ယၢပ်ႇ။ ယဝ်ႉၵေႃႈ ပေႃးပဵၼ်ၵူၼ်းသိုၵ်းၼႆၵေႃႈ ပေႃးၽူဝ်ၵႂႃႇတၢင်း မေးလၵ်ႉၵဝ်းၵူၼ်းၸၢႆးၼႆလႄႈ ၵႂႃႇဝၢတ်ႇမၢၵ်ႇၵွင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူဝ်မေးၼႆႉ လူဝ်ႇလႆႈသိုဝ်ႈယူဝ်းတေႃႇၵၼ်၊ လူဝ်ႇလႆႈသိုဝ်ႈယူဝ်းတေႃႇၵၼ် ၵူႈၵိင်ႇၵူႈယၢမ်း တင်းတေႃႇၼႃႈလႄႈလပ်းလင် လူဝ်ႇလႆႈသိုဝ်ႈယူဝ်းတေႃႇၵၼ်။ လွင်ႈသိုဝ်ႈယူဝ်းၼႆႉ ႁဵတ်းႁႂ်ႈႁႃၵိၼ်ငၢႆႈၶႃႈ။ ၵူၺ်းၵႃႈ ပေႃးမီးတူဝ်ၼပ်ႉ 1881 ၼႆႉ မၼ်းယူဝ်းတေႃႇၵၼ်ၶႃႈ။ ပေႃးမႄႈယိင်းဢၼ်မီးၸူႉၼႆႉၼႃႇ ပေႃးမႄႈယိင်းမီးၸူႉ ပေႃးၸူႉၶဝ်မီး 18 ၼႆႉၼႆႉ မၼ်းသိုဝ်ႈဢမ်ႇယူဝ်းတေႃႇၵၼ်ဢႃႈ။ ၽူဝ်ၵေႃႈဢမ်ႇယူဝ်းတေႃႇမေး မေးၵေႃႈဢမ်ႇယူဝ်းတေႃႇၽူဝ်၊ ၵူၼ်းၸၢႆးၵေႃႈဢမ်ႇသိုဝ်ႈဢမ်ႇယူဝ်းတေႃႇၽူႈယိင်း ၽူႈယိင်းၵေႃႈဢမ်ႇသိုဝ်ႈဢမ်ႇယူဝ်းတေႃႇၵူၼ်းၸၢႆး။ ၵူတ်ႉၵၼ်ၼႃႇ ၵူတ်ႉၵၼ် ၵူတ်ႉတေႃႇၵူတ်ႉ ၵူတ်ႉတေႃႇၵူတ်ႉ ၵူတ်ႉတေႃႇၵူတ်ႉၼၼ်ႉၶႃႈ။ ပေႃးဝႃႈမီး 1881 ၼႆ ပေႃးတၢင်းၼႃႈတေလၢတ်ႈမဵဝ်းၼိုင်ႈ တၢင်းလင်သမ်ႉလၢတ်ႈမဵဝ်းၼိုင်ႈ လၵ်ႉႁဵတ်းမဵဝ်းၼိုင်ႈ တေႃႇၼႃႈတႄႉ ပိူၼ်ႈလၢတ်ႈသင်ၵေႃႈ ဢမ်ႇတၵ်ႉသဵင်၊ ပေႃးလပ်းလင်သမ်ႉလၵ်ႉၵူတ်ႉလၵ်ႉလဵၼ်ႈ ႁဵတ်းၼႆၼေႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၼႆၵေႃႈ တပႄးဢမ်ႇသိုဝ်ႈဢမ်ႇယူဝ်းတေႃႇပေႃႈလဵင်ႉ၊ တပႄးတပၢၼ်းဢမ်ႇသိုဝ်ႈဢမ်ႇယူဝ်းတေႃႇပေႃႈလဵင်ႉမႄႈလဵင်ႉ။ ပေႃးဝႃႈမႄႈလဵင်ႉၵေႃႉလႂ် တေႁဵတ်းၵၢၼ်ႁဵတ်းငၢၼ်း ပေႃးလုၵ်ႈလဵင်ႉမီး 18 ယႃႇပေဢဝ်လႃးလႃး။ ၵွပ်ႈပိူဝ်ႈဝႃႈ လုၵ်ႈလဵင်ႉၼၼ်ႉ မၼ်းတေဢမ်ႇယူဝ်းတေႃႇပေႃႈလဵင်ႉ ဢမ်ႇယူဝ်းတေႃႇမႄႈလဵင်ႉ။ ပေႃးၵူၼ်းမႃးယူႇၸွမ်းၼႂ်းႁိူၼ်း မႃးႁဵတ်းၵၢၼ်လုၵ်ႈၸၢင်ႈ ပေႃးၶဝ်မီးၼမ်ႇပၢတ်ႈၽူင်း 1881 ၼႆ ၶဝ်တေပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်း တေႃႇပေႃႈလဵင်ႉမႄႈလဵင်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 1881 ၼႆ ယႃႇပေႁပ်ႉလႃးလႃး။ ၵူၼ်းမႃးႁဵတ်းၵၢၼ် ၵူၼ်းႁႃႁဵတ်းၵၢၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ပေႃးမီး 1881 ယႃႇပေႁပ်ႉလႃးလႃး။ ပေႃးႁဝ်းတေၵႂႃႇႁဵတ်းၵၢၼ်တီႈပိူၼ်ႈ ႁဝ်းတေၵႂႃႇမဝ်ႁဵတ်းၵၢၼ်ၵေႃႇသၢင်ႈ တႃးသီ ၵူႈမဵဝ်းၵူႈမဵဝ်း ၵၢၼ်ငၢၼ်းဢၼ်ႁဝ်းတေၵႂႃႇမဝ်ႁဵတ်းၼၼ်ႉ ပေႃးၵူၼ်းမႃးၸၢင်ႈႁဝ်းၼၼ်ႉ မီး 1881 ၵေႃႈ ယႃႇပေယုမ်ႇ။ ပေႃးႁဵတ်းၵၢၼ်ၼႃႇ ပိူၼ်ႈပၼ်ငိုၼ်းႁဝ်း ပိူၼ်ႈတေပႅတ်ႉတေလႅၼ်ႁဝ်း ယႃႇပေႁဵတ်းၵေႃႉ။ ၵူၼ်းဢၼ်မီး 1881 ၼႆႉ ယႃႇပေႁဵတ်းၵေႃႉ။ ၶဝ်ပႅတ်ႉလႅၼ်ပိူၼ်ႈမႃးၼမ်ၼႃႇယဝ်ႉ။ တေႃႈလဵဝ်ၵေႃႈ ၶဝ်ပႅတ်ႉလႅၼ်ယူႇ၊ မိူဝ်းၼႃႈၵေႃႈ ၶဝ်ၵေႃႈပႅတ်ႉလႅၼ်ယူႇ။ ပဵၼ်ၵူၼ်းမေႃပႅတ်ႉမေႃလႅၼ်၊ ပဵၼ်ၵူၼ်းဢၼ်ဢမ်ႇသိုဝ်ႈဢမ်ႇယူဝ်းတေႃႇပိူၼ်ႈ၊ ပႅတ်ႉၵိၼ်လႅၼ်ၵိၼ်ပိူၼ်ႈ၊ ၵဝ်းပိူၼ်ႈ၊ ယႃႉပိူၼ်ႈလူႉလႅဝ် ယႃႉပိူၼ်ႈလူႉပိူၼ်ႈသုမ်း ႁဵတ်းၼႆ ၶဝ်မေႃၼႃႇ။ မေႃလၢတ်ႈထိုင်ၸိုဝ်ႈပိူၼ်ႈ၊ မေႃယႃႉပိူၼ်ႈၽိတ်းၵၼ်၊ မေႃႁဵတ်းႁႂ်ႈပိူၼ်ႈၽိတ်းၵၼ် ၸိူင်ႉၼႆ 1881။ ဢႃႇလႃႇ ႁဵတ်းသင်လႄႈ ပႆႇလီၵူဝ်ၼႃႇၼႆႉ။ ၼႂ်းပေႇတၢင်ႇမၢၼ်ႈၵေႃႈ တႅမ်ႈဝႆႉဝႃႈ တၼင်းၼူၺ်ႇလႄႈ တင်းယႃႇႁူႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တမ်ႇမႃႇသေႃးၵ ဢိၼ်းဝယႃႇၸႃႇ ယၢၼ်ႇၵမ်ႇၽႃႇ ၼႆဝႃႈ ၵႂၢမ်းမၢၼ်ႈၼႃႇ။ တမ်ႇမႃႇ တမ်ႇမႃႇ ဢၼ်ဝႃႈၼၼ်ႉၵေႃႈ မၼ်းမႅၼ်ႈၵၼ်၊ သေႃးၵ ဢၼ်ဝႃႈၼၼ်ႉၵေႃႈ မႅၼ်ႈၵၼ်၊ ဢိၼ်းဝ ဢၼ်ဝႃႈၵေႃႈ မႅၼ်ႈၵၼ်၊ လႃႇၸႃႇ ဢၼ်ဝႃႈၵေႃႈ မႅၼ်ႈၵၼ် ၼင်ႇၼႆတၢင်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေပဵၼ်ဝၼ်းတီႈဢမ်ႇထုၵ်ႇဢမ်ႇမႅၼ်ႈၵၼ်။ ၸင်ႇဝႃႈ ပေႃးၽႂ်မီး 1881 ၼႆႉ ယႃႇပေႁဵတ်းၵေႃႉလႃးလႃး။ ပေႃးႁဝ်းတေၵႂႃႇႁဵတ်းၵေႃႉၵူၼ်း ႁဝ်းၵေႃႈယွၼ်းတူၺ်းဝိူဝ်းထူဝ်း၊ ယွၼ်းဝိူဝ်းထူဝ်းဢိတ်းၶႃႈၼႆ ပေႃးပိူၼ်ႈတႅမ်ႈပၼ်ဝိူဝ်းထူဝ်း ႁႂ်ႈသတိတူၺ်း။ ပေႃးၽႂ်မီး 18 ဢမ်ႇၼၼ်ၵေႃႈ 81 ၼႆႉ တိုၼ်းယႃႇပေႁဵတ်းၵေႃႉ၊ မၼ်းပဵၼ်ၵူၼ်းဢမ်ႇလီ၊ မၼ်းတိုၼ်းဢမ်ႇလီၼႃႇ။ ၵူၼ်းမီး 1881 ပဵၼ်ၵူၼ်းဢမ်ႇလီ၊ တူဝ်ၶဝ်ၵေႃႈပဵၼ်ၵူၼ်းၼႃႇ၊ ၸႂ်ၶဝ်ဢမ်ႇၸႂ်ႈၵူၼ်း၊ ၸႂ်ၶဝ်ဢမ်ႇၸႂ်ႈၵူၼ်းၼႃႇ။ ၵူၼ်းဢၼ်မီး 1881 ၼႆႉ လုၵ်ႈၶဝ်ၵေႃႈ ၶဝ်ဢမ်ႇသိုဝ်ႈဢမ်ႇယူဝ်းတေႃႇ၊ မေးၶဝ်ၵေႃႈ ၶဝ်ဢမ်ႇသိုဝ်ႈယူဝ်းတေႃႇ၊ ပီႈၼွင်ႉၶဝ်ၵေႃႈ ဢမ်ႇသိုဝ်ႈယူဝ်းတေႃႇ၊ ပေႃႈလဵင်ႉမႄႈလဵင်ႉၶဝ် ဢမ်ႇသိုဝ်ႈယူဝ်းတေႃႇၼႃႇ။ ၶဝ်ပဵၼ်ၵူၼ်းဢၼ် ဝႃႇသၼႃႇ ၵျိူၵ်ႈပႅတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ ၵဝ်းၵိၼ်ပိူၼ်ႈ ပေႃးလႆႈၵိၼ်ယဝ်ႉသမ်ႉ ယၢမ်ႈၼေႃႈ ၵဝ်းၵိၼ်ပိူၼ်ႈ ပႅတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ ၼႆယၢမ်ႈ မၼ်းၸပ်းယၢမ်ႈ မၼ်းၸပ်းယၢမ်ႈ ၵႂၢမ်းမၢၼ်ႈဝႃႈ ၸပ်းဢၵျၢင်ႉၼႃႇ ၵႂၢမ်းမၢၼ်ႈဝႃႈ ၸပ်းဢၵျၢင်ႉမၼ်းယဝ်ႉၼႃႇ ၼႆႉ ၵႂၢမ်းမၢၼ်ႈဝႃႈၼၼ် ၵူၼ်းတႆးဝႃႈ ၸပ်းယၢမ်ႈဢိူဝ်ႈ။ ပေႃးၵူၼ်းထႆးၼႆႉဝႃႈ ติดนิสัย ၼႆၼႃႇ ထမ်းပႆထမ်းမႃး မၼ်းၵိူၺ်းသိၼ် ติดนิสัย ၼႆၼႃႇ ၵူၼ်းထႆးပိူၼ်ႈဝႃႈၼၼ်။ မၢၼ်ႈၵေႃႈဝႃႈၼၼ်ၼႃႇ ติดဢၵျၢင်ႉဢိူဝ်ႈ ၵႆႉၵႆႉႁဵတ်းၼႃႇလူင် ပေႃးယၢမ်ႈႁဵတ်းဢဝ် ပဵၼ်ဢၵျၢင်ႉဢဝ်ၼႃႇ။ ၼႆႉ ၵႂၢမ်းမၢၼ်ႈ ၵႂၢမ်းမၢၼ်ႈ တဵင်ႇမႃးယူႇၼႂ်းမိူင်းတႆးႁဝ်း လေႃးၵႂၢမ်းတႆးပႅတ်ႈဢႃႉၼေႃႈ။ 1881 ၼႆႉ မၼ်းလီၶႃႈ။ ၵမ်းၼႃႈ ပႂ်ႉၵမ်းၼႃႈ ၸမ်လူၼ်ႉၼႅတ်ႉႁိုဝ် ၸမ်လူၼ်ႉၼႅတ်ႉ ၵမ်း တိုၵ်ႉယဝ်ႉသွင်တူဝ် ပၼ်ယဝ်ႉၵႂႃႇသၢမ်တူဝ်ၵႃႈ။ 1881 ၼႆႉ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉလႃးလႃး ပေႃးၽႂ်မီးၵေႃႈ ပေႃးပိူၼ်ႈမီးၵေႃႈ ယႃႇပေႁဵတ်းၵေႃႉၼႃႇ ပေႃးပိူၼ်ႈမီးၵေႃႈ 1881 ယႃႇပေႁဵတ်းၵေႃႉလႃးလႃး မၼ်းပဵၼ်ၵူၼ်းလီ ယဝ်ႉၵေႃႈ မၼ်းတေဝိူဝ်ႇပိူၼ်ႈငၢႆႈၼႃႇ ၵူၼ်းမီး 1881 ၼႆႉ ဝိူဝ်ႇပိူၼ်ႈငၢႆႈၼႃႇ ၸင်းပိူၼ်ႈ ဢိမ်ႇပိူၼ်ႈ ဝိူဝ်ႇပိူၼ်ႈ ဢမ်ႇၵျိူၵ်ႈပိူၼ်ႈ မေႃၸႂ်ၵူတ်ႉတေႃႇပိူၼ်ႈ ဢမ်ႇသိုဝ်ႈဢမ်ႇယူဝ်းတေႃႇပိူၼ်ႈလႃးလႃး။ ပေႃးပဵၼ်ၵေႃႉမၼ်းႁၵ်ႉ သမ်ႉႁွင်ႉၵိၼ်၊ ပေႃးပဵၼ်ၵူၼ်းဢၼ်တီႈမၼ်းဢမ်ႇႁၵ်ႉ သမ်ႉဢမ်ႇၶႂ်ႈလဵင်ႉပိူၼ်ႈ ပဵၼ်ၵူၼ်းၸႂ်ၵူတ်ႉ။ ပေႃးမီးတၢင်းၵိၼ်ဝၢၼ် ၶႂ်ႈၵိၼ်ၵေႃႉလဵဝ်၊ ပေႃးမီးၵၢၼ် ၶႂ်ႈႁႂ်ႈပိူၼ်ႈၸွႆႈ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းၸႂ်ၵူတ်ႉ ၵူၼ်းၸႂ်ဢမ်ႇလီ။ ႁႂ်ႈဝႄႈၵူၼ်းဢၼ်တူဝ်ၼပ်ႉ 1881 ၵွပ်ႈဝႃႈ တူဝ်ၼပ်ႉ 1881 ၼႆႉ ပဵၼ်ၵူၼ်းဢၼ်ၵိၼ်ၸိၵ်းတွၵ်ႇၸွၵ်း လႅၼ်ၵိၼ်ပိူၼ်ႈ ၵဝ်းၵိၼ်ပိူၼ်ႈ ပႅတ်ႉၵိၼ်ပိူၼ်ႈ လွၵ်ႇယႃႉပိူၼ်ႈ ၵေႃႈ ႁဵတ်းႁႂ်ႈပိူၼ်ႈၽိတ်းၵၼ်လႄႈသင် ႁဵတ်းႁႂ်ႈပိူၼ်ႈၸင်းၵၼ်လႄႈသင် ၶႃႉၶၢႆထိုင်ၸိုဝ်ႈၸွမ်းၽၢႆႇလင်ၸိူဝ်းၼႆႉ ၶဝ်ၵျိူၵ်ႈၼႃႇ ဝႃႇသၼႃႇၶဝ်ပႃးၸိူင်ႉၼၼ်။ မၼ်းဢမ်ႇၸႂ်ႈၵူၼ်းပဵၼ် မၼ်းပဵၼ်ထၢတ်ႈတူဝ်ၼပ်ႉ ၵႂႃႇႁဵတ်းႁႂ်ႈၸႂ်ၶဝ်ပဵၼ်ၸိူင်ႉၼၼ်။ ပေႃးဝႃႈတူဝ်ၼပ်ႉၵူႈတူဝ်မီးထၢတ်ႈတူဝ်ၼပ်ႉ ပဵၼ်တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ပႅတ်ႇပဵၼ်ထၢတ်ႈၼမ်ႉ ၼႂ်းမႁႃႇပုတ်ႈတႅင်ႇ။ ပေႃးၸိူင်ႉၼၼ် ၶဝ်ဢမ်ႇမႅၼ်ႈၵၼ် မိူၼ်ၼမ်ႉလႄႈၾႆး ၾႆးလႄႈၼမ်ႉ။ ပေႃးၽိတ်းပိူၼ်ႈၼႆၵေႃႈ ဢမ်ႇမေႃယဝ်ႉ ဢမ်ႇမေႃၵိုတ်း မိူဝ်ႈလႂ်ၵေႃႈ သမ်ႉၵႂၢမ်းၵဝ်ႇတႃႇသေႇ။ ပေႃးပိူၼ်ႈလိုမ်းယဝ်ႉ ၶဝ်ယင်းၵႂႃႇသမ်ႉဢုပ်ႇလၢတ်ႈထိုင်ၸိုဝ်ႈယူႇ။ ၵူၼ်းမီး 1881 ၼႆႉ လၢတ်ႈယဝ်ႉၵေႃႈ ဢမ်ႇမေႃယဝ်ႉ၊ ၽိတ်းၵၼ်ယဝ်ႉၵေႃႈ ဢမ်ႇမေႃယဝ်ႉ၊ ၸႂ်လမ်ဝၼ်းၼမ်ႉပႆႇပေႃး မိူဝ်းၼႃႈမႃး လၵ်ႉၵႂႃႇၵႃႈလႂ်ၵေႃႈ ႁိုင်ပေႃးတၢၼ်ႇႁိုဝ်ၵေႃႈယဝ်ႉ တိုၵ်ႉၵႂႃႇလၢတ်ႈလွင်ႈၵဝ်ႇယူႇ။ ၵႂၢမ်းတႆးပိူၼ်ႈဝႃႈ ၶူၼ်ႉတိုၵ်းၼႃးယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇ ၸၢင်ႈၽိတ်းၵၼ် ဢၼ်ဝႃႈၼၼ်ႉ ၶဝ်တိုၼ်းၵျိူၵ်ႈၼႃႇဝႃႈ။ ၵူၼ်းမီး 1881 ၼႆႉ ၶဝ်ၵျိူၵ်ႈ ၶူၼ်ႉၵႂၢမ်းၵဝ်ႇ ႁႃလွင်ႈတၢင်းၽိတ်းသႂ်ႇတူဝ်ၵဝ်ႇတႃႇသေႇ။ ပဵၼ်ၵူၼ်းဢၼ်ၵႆႉၵႆႉၵျိူၵ်ႈ ႁဵတ်းႁႂ်ႈလွင်ႈဢမ်ႇထုၵ်ႇၵၼ် တႄႉၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ၶဝ်ပဵၼ်ၵူၼ်းၵျိူၵ်ႈၼႃႇဝႃႈ။ ယဝ်ႉၵေႃႈ ႁဝ်းၵူႈငိုၼ်းပိူၼ်ႈလႆႈ ပိူၼ်ႈၵူႈငိုၼ်းႁဝ်းၵေႃႈလႆႈ၊ ၵူၺ်းၵႃႈ ပေႃးပိူၼ်ႈၵူႈၵႂႃႇ ပိူၼ်ႈပၼ်ၶိုၼ်း။ ပေႃးၽႂ်မီး 1881 ၼႆဝႃႈ ႁဝ်းႁဵတ်းၵၢၼ်ပွင်ပိူၼ်ႈၵေႃႈ ပေႃးႁိုင်မႃး ပိူၼ်ႈၵေႃႈဢမ်ႇပၼ်ဢလၢင်းၶိုၼ်းႁဝ်းၼႃႇ၊ ၺႃးပႅတ်ႉၺႃးလႅၼ် သုမ်းပႃးဢလၢင်းထႅင်ႈဝႃႈ။ ထၢတ်ႈၸႂ်ၵေႃႈသုမ်း ဢလၢင်းၵေႃႈသုမ်း ပဵၼ်ၸိူင်ႉၼၼ်ၶႃႈ။ ၼႆႉ 18 ၶႃႈၼေႃႈ။ ၵမ်းၼႆႉ သိုပ်ႇထႅင်ႈတူဝ်ၶႃႈ 19 ၶႃႈ။ ပေႃႈမႄႈပီႈၼွင်ႉၶဝ် 19 ၶႃႈ။ 19 ၼႆႉဝႃႈ ပဵၼ်ဢၼ်ဝႃႈ တႃဝၼ်းၼႃႇ တႃဝၼ်း တႃဝၼ်းႁေၵေႃႈ ၵႂႃႇယူႇၸွမ်းတီႈထွတ်ႈတီႈမျၢတ်ႈဝႃႈ။ ၽႂ်မီး 19 ၼႆႉ မိူၼ်ၼင်ႇလႅတ်ႇဢုၼ်ႇဢွၵ်ႇမႃး ၽႃႉပၢင်ႇၸိုၼ်ႈသႂ် ဝၢႆႇၵႂႃႇတၢင်းလႂ် မိူင်းပေႃးပၢင်ႇသိူင်ႁိူင်း။ မိူဝ်ႈၼႆႉ ၽႃႉၸိုၼ်ႈပၢင်ႇသႂ်တႄႉ ၶီႈၽႃႉတွင်ႉၽႃႉႁၢႆမူတ်း။ ၵူၼ်းလုၵ်ႉမႃးၵၢင်ၼႂ်ၸဝ်ႉ ႁၼ်ၽႃႉပၢင်ႇမိူင်းလႅင်းလႅတ်ႇဢုၼ်ႇ လႄႈ ႁၼ်တႃဝၼ်းပၢင်ႇလႅင်းသႂ် ၽႂ်ၵေႃႈဢၢမ်းဝႃႈ မိူဝ်ႈၼႆႉ ၼႃႈၽႃႉတွင်ႉၽႃႉၸိုၼ်ႈသႂ်တႄႉၼေႃ။ လီၵျေႃႇတႄႉတႄႉႁေ ၽႃႉပၢင်ႇသိူင်ႁိူင်း မိူင်းပေႃးၸိုၼ်ႈသိူင်ႁိူင်း မိူဝ်ႈၼႆႉဝၼ်းၼႆႉ ၼၼ်ႉပွင်ႇဝႃႈ တူဝ်ၼပ်ႉ 1991 ၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် သင်ၽႂ်မီးတူဝ်ၼပ်ႉ 1991 ၵေႃႈ ပဵၼ်ၵူၼ်းဢၼ်လုၵ်ႉမႃးယဝ်ႉ ၺႃးတႃဝၼ်း ၶိူဝ်းလႅင်း ၽႃႉပၢင်ႇသၢင် ၽႃႉပၢင်ႇမိူင်းလႅင်း မိူင်းပၢင်ႇသိူင်ႁိူင်း ၸိုၼ်ႈသႂ် တွင်ႉၽႃႉပၢင်ႇသိူင်ႁိူင်း မိူင်းၵေႃႈၸိုၼ်ႈသႂ်ၼၼ်ႉၶႃႈ။ ၽႂ်ၶႂ်ႈမီးတၢင်းၵျေႃႇသိူဝ်းၸႂ်ၼႂ်းမိူင်းၵူၼ်း လႄႈ ၽႂ်ၶႂ်ႈပဵၼ်ၵူၼ်းဢၼ် ၽႂ်ႁၼ်ၵေႃႈ ႁူမ်ၸူမ်းႁပ်ႉတွၼ်ႈ၊ ၽႂ်ႁၼ်ၵေႃႈ ၶႂ်ႈလၢတ်ႈတေႃႇ၊ ၽႂ်ႁၼ်ၵေႃႈ ၶႂ်ႈယူႇၸမ်၊ ၽႂ်ႁၼ်ၵေႃႈ ၶႂ်ႈႁဵတ်းၵေႃႉ၊ ၽႂ်ႁၼ်ၵေႃႈ ၶႂ်ႈႁူမ်ႈပွင်ၵၢၼ်ငၢၼ်း ၸိူဝ်းၼၼ်ႉၸိုင် ႁႂ်ႈႁႃတူဝ်ၼပ်ႉ 19 မႃးသႂ်ႇဝႆႉၼႂ်းမၢႆၾူင်းတႃႉ။ သင်ၽႂ်မီး 19 ၼႆႉ မိူၼ်ၵူၼ်းလဝ်းဝႃႈ သမ်ႉသႂ်ႇၶမ်းထႅင်ႈဝႃႈ၊ မိူၼ်ၵူၼ်းႁၢင်ႈလီ သမ်ႉသႂ်ႇၶူဝ်းမႂ်ႇ၊ မိူၼ်ၵူၼ်းၶႅမ်ႉ သမ်ႉမေႃတႅင်ႇတူဝ် ႁၢင်ႈၶိူင်ႈၸွမ်း၊ မိူၼ်ၵူၼ်းမီးပိင်ႇၺႃႇ ၵႃႈလႂ်သမ်ႉမေႃလၢတ်ႈ ၼႆၶႃႈဝႃႈၼေႃႈ။ ၵႂႃႇၶဝ်ႈၵႄႈဢွၵ်ႇၵၢင် ၵူၼ်းတင်းၼမ်ၵေႃႈဝႃႈ ယူႇတီႈလႂ် ၵူၼ်းၶွၼ်ႈ ၵူၼ်းၵိုၼ်း ႁႃငိုၼ်းၵေႃႈဢမ်ႇယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 1991 ၼႆႉ သင်ၽႂ်မီးဝႆႉ ႁဵတ်းၵုၼ်ႇၵႃႉတၢင်းၶၢႆ ၵွပ်ႈပိူဝ်ႈၵူၼ်း ၼူၵ်ႉ သူပ်းၼူၵ်ႉသူပ်းၵႃ လၢတ်ႈႁႃပၼ်ၵၼ် ဢၼ်ဝႃႈၶၢႆသင်ၵေႃႈ ၶၢႆလီၼႅၼ်ႈဝႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းၸွႆႈဢုပ်ႇၸွႆႈလၢတ်ႈ ၵႃႈၼၼ်ႉၼႆႉ မၼ်းမႃးၶၢႆဢၼ်ၼႆႉ မိူဝ်ႈၼႆႉ ၵဝ်ၵႂႃႇတူၺ်းမႃးယဝ်ႉ မီးၵႃႈၼၼ်ႉၼႆႉ မၼ်းယူႇၵႃႈၼၼ်ႉၼႆႉၼႆ ၵႃႈပဵၼ်ၵူၼ်းႁၼ် ၸိုင်ပဵၼ်ၵူၼ်းႁၵ်ႉႁဝ်းႁေသဵင်ႈ ၼႆႉပဵၼ် 1991 ၶႃႈဝႃႈ။ ၵွပ်ႈဝႃႈ တူဝ်ၵဝ်ႈၼႆႉ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ဢၼ်ထွတ်ႈဢၼ်မျၢတ်ႈၸွႆႈလႄႈ မီးဢၸုၼ်းပႃးၼႆၶႃႈဝႃႈ။ 19 ၼႆႉ ပဵၼ်ၵူၼ်းဢၼ်ဝႃႈ လင်ဝႃႈ ပဵၼ်ၵူၼ်းလိုဝ်းလင်ၼႂ်းမိူင်းၵူၼ်း ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးၵူၼ်းၸွႆႈၵူၼ်းထႅမ်။ လွင်ႈလီမင်ႇၵလႃႇ 10 ၼႃႈၽႃႉပႅတ်ႇၼႃႈမိူင်းၼၼ်ႉ မၼ်းၵေႃႈႁိူဝ်ႈႁိူင်းၸွမ်း တူဝ်ၼပ်ႉ 1991 ၼႆႉဝႃႈ။ 91 19 ၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ၶၢႆသင်ၵေႃႈၶၢႆလီ ႁဵတ်းသင်ၵေႃႈၵူၼ်းႁူႉၸၵ်းငၢႆႈ။ ၵွပ်ႈပိူဝ်ႈၸိူင်ႉၼၼ် ၽူႈဢၼ်ၶႂ်ႈႁႂ်ႈႁဵတ်းသင်ၵေႃႈဢွင်ႇဝႆးဝႆးၼၼ်ႉ လူဝ်ႇလႆႈမီးတူဝ်ၼပ်ႉ 19 ဢမ်ႇၼၼ်ၵေႃႈ 91 ယူႇဝႆႉၼႂ်းမၢႆၾူင်း။ ၵူၼ်းၽူႈၼၼ်ႉ သင်ဝႃႈ လႆႈႁဵတ်းတၢင်းၵႃႉၵေႃႈ ၵႃႉၶၢႆလီ ႁဵတ်းၵၢၼ်ၵေႃႈ မီးၵူၼ်းၸွႆႈ ပဵၼ်ၶုၼ်ပဵၼ်ၸဝ်ႈၼႆၵေႃႈ မီးၵူၼ်းယုၵ်ႉယွင်ႈဝႃႈ ၸဝ်ႈႁဝ်း ၸဝ်ႈႁဝ်းၼႆ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼႆႉတႄႉ ႁေႃးလွင်ႈလီၵႂႃႇသဵင်ႈသဵင်ႈၶႃႈ။ 1 လႄႈ 9၊ 9 လႄႈ 1 သင်ယူႇၸွမ်းၵၼ် ပဵၼ်ဝႃႈလီတႄႉတႄႉၶႃႈၼႃႇၶႃႈ။ ၵမ်းၼႆႉ သိုပ်ႇထႅင်ႈ မၼ်းလႆႈသၢမ်တူဝ် သၢမ်တူဝ် ႁိူၺ်း 1 ၸူဝ်ႈမူင်း ဢဝ်ထႅင်ႈတူဝ် ဢဝ်ထႅင်ႈတူဝ်ၶႃႈ။ ဢဝ်ဝႃႈ ပႂ်ႉၵမ်းဢွၼ် မၢႆလဵၵ်ႈ 22 ၶႃႈ၊ မၢႆလဵၵ်ႈ 22 တူဝ်ၼပ်ႉ 22 ၶႃႈ။ တူဝ်ၼပ်ႉ 22 ၼႆႉ ထၢတ်ႈမၼ်းဝႃႈ ပဵၼ်ၵူၼ်းဢၼ်လီႁၵ်ႉၼႅၼ်ႈဝႃႈ။ 22 ၼႆႉ ပဵၼ်ၵူၼ်းမေႃဝူၼ်ႉ မေႃၸဵၼ်းၸႃး မေႃဢုပ်ႇမေႃလၢတ်ႈ ပဵၼ်ၵူၼ်းဢၼ်တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃလၢတ်ႈမေႃၸႃ ႁဵတ်းသင်ၵေႃႈ ဢူၼ်ႈဢွၼ်ႇ ႁဵတ်းသင်ၵေႃႈ ၶႅမ်ႉလႅပ်ႈၸႃႉ ပိူၼ်ႈလၢတ်ႈသင်ၵေႃႈ မေႃတွင်း သွၼ်သင်ၵေႃႈ ၸဵဝ်းလႆႈၸဵဝ်းတွင်း ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ ပိၺ်ႇၺႃႇလီ မေႃလၢတ်ႈမေႃၸႃ မေႃဢုပ်ႇမေႃၵပ်းသိုပ်ႇပိူၼ်ႈတႄႉတႄႉ။ ၵူၼ်းၵေႃႉၼႆႉ လႆႈၵိၼ်ၸွမ်းတၢင်းလၢတ်ႈတၢင်းၸႃယဝ်ႉ ၽၢႆႇလၢတ်ႈၽၢႆႇၸႃ ႁႃလဵင်ႉတွင်ႉလႆႈ ပဵၼ်ၵူၼ်းဢၼ်မေႃလၢတ်ႈမေႃၸႃလႄႈ မေႃဢုပ်ႇၶဝ်ႈၸွမ်းပိူၼ်ႈ ၵူႈၸၼ်ႉၸၼ်ႉ ဢမ်ႇဝႃႈသၢမ်ပၢၼ်ၸဵတ်းသႅၼ်း ၵူၼ်းယိင်းၵူၼ်းၸၢႆး ၽႂ်လႆႈဢုပ်ႇလႆႈလၢတ်ႈတေႃႇ ပေႃးၼႆၸိုင် သမ်ႉပေႃးလိုမ်းဝၢၼ်ႈလိုမ်းမိူင်းၼႆၶႃႈ။ ပေႃးလႆႈဢုပ်ႇၸွမ်းၵူၼ်းဢၼ်မီး 22 ၸိုင်ဝႃႈ တွင်ႈတၢင်းတုၵ်ႉၶၸႂ်ၵေႃႈ လိုမ်းၵႂႃႇပဵၼ်ၸူဝ်ႈပဵၼ်ၵမ်း။ ၵူၺ်းၵႃႈ ၵူၼ်းဢၼ်မီး 22 ၼႆႉဝႃႈ မၼ်းမႅၼ်ႈၸပ်းၵူၼ်း မႅၼ်ႈၸွမ်းၵူၼ်းယိင်းၵူၺ်းၼႆဝႃႈ ၵူၼ်းၸၢႆးတႄႉ မၼ်းဢမ်ႇမႅၼ်ႈၼင်ႇၵဝ်ႇၼႆၶႃႈဝႃႈၼႃႇ။ ၽူႈၸႂ်ႉတူဝ်လဵၵ်ႉ ၽူႈၸႂ်ႉတူဝ်ၼပ်ႉ 22 ၼႆႉ ၵူၼ်းဢၼ်မီးတူဝ်ၼပ်ႉ 22 ၼႆႉဝႃႈ ပေႃးပဵၼ်ၵူၼ်းယိင်းၼႆႉ လႆႈဝႃႈ မဵတ်ႉတႃႇလီၵေႃႈၸႂ်ႈ ၽႂ်ႁၼ်ၵေႃႈလီႁၵ်ႉၼၼ်ႉၶႃႈယဝ်ႉဝႃႈ။ ယဝ်ႉၵေႃႈ ၶဝ်မီးၼမ်ႉၵတ်ႉ လွင်ႈတႃႇတေၵပ်းသိုပ်ႇၵူၼ်းလႄႈ လၢတ်ႈတေႃႇၵူၼ်း ၵူႈၸၼ်ႉၸၼ်ႉၼၼ်ႉယဝ်ႉဝႃႈ။ ပေႃးပဵၼ်ၵူၼ်းယိင်းတႄႉ လွင်ႈႁၢင်ႈၽၢင်ၵေႃႈ မေႃႁဵတ်းမေႃသၢင်ႈ၊ ၶဝ်ႈၽၵ်းၵေႃႈဝၢၼ် ၼႃႈၵၢၼ်ၵေႃႈၶႅမ်ႉ၊ တႆးၵေႃႉၵေႃႈ မေႃႁဵတ်းၵေႃႉ၊ လွင်ႈလၢတ်ႈလွင်ႈၵပ်းသိုပ်ႇပိူၼ်ႈၵေႃႈၶႅမ်ႉ၊ ပိၺ်ႇၺႃႇၵေႃႈလီ လၵ်းလႅမ်ၵေႃႈမီး လႄႈ လွင်ႈတွင်းၸႃးတွင်းၵိုမ်း ၵၢၼ်ငိုၼ်းလႄႈသင် ၵၢၼ်ၵႃႉလႄႈသင် လႆႈဝႃႈ ၶဝ်ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ၵေႃႉၼိုင်ႈၼႆၵေႃႈဝႃႈလႆႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ဢၢၼ်ႇၵၼ်ၼႆၵွၼ်ႇ၊ မိူဝ်ႈၽုၵ်ႈ ၵွႆႈမႃးဢၢၼ်ႇတေႃႇၶႃႈၼေႃႈ။ ၶႃႈႁဝ်းၵေႃႈ မႃး မီးပီႈၼွင်ႉမႃးသွင်ၸဝ်ႈၶႃႈ မႃးပႂ်ႉဢဝ်ၶႃႈၼႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်မႃး လွင်ႈမၢႆၾူင်းဢၼ်လႂ် တူၺ်းလႄႈ ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃး ၵပ်းသိုပ်ႇမႃးၶႃႈ။ မၢႆၾူင်း 0887896916 ၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ၵပ်းသိုပ်ႇမႃး ထၢမ်မႃးလႆႈၶႃႈ။ ၽႂ်လႆႈဝႃႈ ၶႃႈၸႂ်ႉမၢႆၾူင်းၸွင်ႇလီ မၢႆၾူင်းၶႃႈၸွင်ႇမႅၼ်ႈၸွမ်းၶႃႈ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူဝ်းၼႆႉၵေႃႈ ထၢမ်မႃးလႆႈၶႃႈ။ ၵပ်းသိုပ်ႇမႃးတီႈမၢႆၾူင်းၶႃႈ 0887896916 ၶႃႈ။ ၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းတိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။